ၶႃႈ ၼွင်ႉၼွင်ႉၶဝ် တင်းသဵင်ႈၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းလီ ဝၼ်းလီၼႂ်းလိူၼ်ၼိုင်ႈ ဢင်းၵိတ်ႉ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ ဝႃႈဝႆႉၵွၼ်ႇဝႃႈ ယုမ်ႇၵေႃႈယဝ်ႉ ဢမ်ႇယုမ်ႇၵေႃႈယဝ်ႉ မၼ်းပဵၼ်လွင်ႈၶွင်တူဝ်ၽႂ်တူဝ်မၼ်းၶႃႈၼေႃႈ။ ၵူၼ်းတီႈယုမ်ႇၵေႃႈ ပွၵ်ႈယုမ်ႇမႃးပဵၼ်လွင်ႈလီၵေႃႈ မၼ်းတေလႆႈလွင်ႈလီၶႃႈၼေႃႈ။ ၵေႃႉလႂ်ၶွမ်းမႅၼ်ႉဢမ်ႇလီ ဢၼ်ၼၼ်ႉတေယွၼ်းပွၵ်ႈပႅတ်ႈ ၵေႃႉလႂ်ၵေႃႉၼၼ်ႉၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈ ၼႂ်းလိူၼ်ၼိုင်ႈၶွင်ဢင်းၵိတ်ႉၼႃႇၼွင်ႉၼႃႇ ဝၼ်းထီႉ ဢၼ်တီႈမၼ်းပဵၼ်ဝၼ်းလီၼေႃႈ ဝၼ်းလီပိူၼ်ႈသုတ်းသုတ်းၶႅမ်ႉၼႃႇၶႃႈၼေႃႈ။ ဝၼ်းတီႈမိူၼ်ၸိူင်ႉဝႃႈ မၼ်ႈၵႅၼ်ႇမၼ်ႈၵိုမ်းၼေႃႈ ၵႂႃႇႁဵတ်းၵၢၼ်မႂ်ႇလႄႈသင် ႁဵတ်းႁႂ်ႈမဵဝ်းမဵဝ်းလႄႈသင် ၶၢႆႉႁေႃၶၢႆႉႁိူၼ်းလႄႈသင်ၼေႃႈ မၼ်းတေပဵၼ်ဝၼ်းထီႉ 1 ဝၼ်းထီႉ 1 ၸႂ်ႈ ဝၼ်းထီႉ 2 ၶႃႈ။ မၼ်းတေပဵၼ်ဝၼ်းထီႉ 2 ၼႃႇၼွင်ႉၼႃႇ။ ဝၼ်းထီႉ 2 ၶႃႈ ယဝ်ႉၵေႃႈ ဝၼ်းထီႉ 9 ၶႃႈ။ ဝၼ်းထီႉ 9 ယဝ်ႉၵေႃႈ ဝၼ်းထီႉ 10 ၼႃႇၼွင်ႉၼႃႇ။ ယဝ်ႉၵေႃႈ ဝၼ်းထီႉ 23 ၶႃႈ။ ပေႃးယဝ်ႉ ၵမ်းၼၼ်ႉၵေႃႈ ပဵၼ်ဝၼ်းထီႉ 30 ၶႃႈ။ ၵမ်းၼႆႉ ဝၼ်းလီထႅင်ႈ မီးထႅင်ႈ 4 ဝၼ်းၶႃႈ။ ပဵၼ်ဝၼ်းတီႈဢၼ်ပိူၼ်ႈႁွင်ႉဝႃႈ ႁဵတ်းသင်ၵေႃႈပေႉပိူၼ်ႈၼေႃႈ ႁဵတ်းသင်ၵေႃႈပေႉပိူၼ်ႈၶႃႈ။ ဝၼ်းတီႈဢၼ်လီထႅင်ႈ 4 ဝၼ်းၶႃႈၼေႃႈ။ တီႈပဵၼ်ဝၼ်းသင်လၢႆ ပဵၼ်ဝၼ်းထီႉ 7 ၶႃႈ ဝၼ်းထီႉ 14 ၶႃႈ။ ယဝ်ႉၵေႃႈ ပဵၼ်ဝၼ်းထီႉထႅင်ႈ 21 21 ယဝ်ႉၵေႃႈ ပဵၼ်ဝၼ်းထီႉ 28 ၶႃႈၼေႃႈ။ ၵမ်းၼႆႉ ပေႃးပဵၼ်ဝၼ်းလီသွင်ၸုမ်းယဝ်ႉ ၵမ်းၼႆႉ ဝၼ်းတီႈဢၼ်ဢမ်ႇလီၶႃႈၼေႃႈ ဝၼ်းတီႈဢၼ်ဢမ်ႇလီ ဢမ်ႇလီႁဵတ်းမဵဝ်းမဵဝ်းၶႃႈ။ ဢၼ်ၼၼ်ႉသမ်ႉ တေပဵၼ်ဝၼ်းသင်လၢႆ မႃးတူၺ်းထႅင်ႈၵမ်းၶႃႈၼေႃႈ။ ပဵၼ်ဝၼ်းထီႉ 4 ၶႃႈ ဝၼ်းထီႉ 11 ၶႃႈၼေႃႈ။ ပေႃးယဝ်ႉၵေႃႈ ပဵၼ်ဝၼ်းထီႉ 18 ၶႃႈ ယဝ်ႉၵေႃႈ ဝၼ်းထီႉ 25 ၼေႃႈ။ ဢၼ်ၼႆႉ 4 ဝၼ်းၼႆႉၶႃႈ ဢမ်ႇလီႁဵတ်းမဵဝ်းမဵဝ်း ၶၢႆႉႁေႃၶၢႆႉႁိူၼ်း ၸိူဝ်းၼႆႉ ဢမ်ႇလီၼႃႇၼွင်ႉၼႃႇ။ ဢၼ်တီႈႁဝ်းဢမ်ႇလၢတ်ႈထိုင်ၸိူဝ်းၼႆႉၼႆႉ မၢႆထိုင်ဝႃႈလီယူႇၶႃႈ မၼ်းလီယူႇၶႃႈ။ ၵူၺ်းၼႃႇဝႃႈ ဢၼ်တီႈမၼ်းလီသုတ်းသုတ်း တေပဵၼ်သီလႅင်လႄႈသီသူမ်ႈၼႃႇၼွင်ႉၼႃႇ။ ဢေႃႈၶႃႈ ဢေႃႈၶႃႈ ၼွင်ႉၼွင်ႉၶဝ် တင်းသဵင်ႈၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းလီ ဝၼ်းလီၼႂ်းလိူၼ်ၼိုင်ႈ ဢင်းၵိတ်ႉ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ ဝႃႈဝႆႉၵွၼ်ႇဝႃႈ ယုမ်ႇၵေႃႈယဝ်ႉ ဢမ်ႇယုမ်ႇၵေႃႈယဝ်ႉ မၼ်းပဵၼ်လွင်ႈၶွင်တူဝ်ၽႂ်တူဝ်မၼ်းၶႃႈၼေႃႈ။ ၵူၼ်းတီႈယုမ်ႇၵေႃႈ ပွၵ်ႈယုမ်ႇမႃးပဵၼ်လွင်ႈလီၵေႃႈ မၼ်းတေလႆႈလွင်ႈလီၶႃႈၼေႃႈ။ ၵေႃႉလႂ်ၶွမ်းမႅၼ်ႉဢမ်ႇလီ ဢၼ်ၼၼ်ႉတေယွၼ်းပွၵ်ႈပႅတ်ႈ ၵေႃႉလႂ်ၵေႃႉၼၼ်ႉၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈ ၼႂ်းလိူၼ်ၼိုင်ႈၶွင်ဢင်းၵိတ်ႉၼႃႇၼွင်ႉၼႃႇ ဝၼ်းထီႉ ဢၼ်တီႈမၼ်းပဵၼ်ဝၼ်းလီၼေႃႈ ဝၼ်းလီပိူၼ်ႈသုတ်းသုတ်းၶႅမ်ႉၼႃႇၶႃႈၼေႃႈ။ ဝၼ်းတီႈမိူၼ်ၸိူင်ႉဝႃႈ မၼ်ႈၵႅၼ်ႇမၼ်ႈၵိုမ်းၼေႃႈ ၵႂႃႇႁဵတ်းၵၢၼ်မႂ်ႇလႄႈသင် ႁဵတ်းႁႂ်ႈမဵဝ်းမဵဝ်းလႄႈသင် ၶၢႆႉႁေႃၶၢႆႉႁိူၼ်းလႄႈသင်ၼေႃႈ မၼ်းတေပဵၼ်ဝၼ်းထီႉ 1 ဝၼ်းထီႉ 1 ၸႂ်ႈ ဝၼ်းထီႉ 2 ၶႃႈ။ မၼ်းတေပဵၼ်ဝၼ်းထီႉ 2 ၼႃႇၼွင်ႉၼႃႇ။ ဝၼ်းထီႉ 2 ၶႃႈ ယဝ်ႉၵေႃႈ ဝၼ်းထီႉ 9 ၶႃႈ။ ဝၼ်းထီႉ 9 ယဝ်ႉၵေႃႈ ဝၼ်းထီႉ 10 ၼႃႇၼွင်ႉၼႃႇ။ ယဝ်ႉၵေႃႈ ဝၼ်းထီႉ 23 ၶႃႈ။ ပေႃးယဝ်ႉ ၵမ်းၼၼ်ႉၵေႃႈ ပဵၼ်ဝၼ်းထီႉ 30 ၶႃႈ။ ၵမ်းၼႆႉ ဝၼ်းလီထႅင်ႈ မီးထႅင်ႈ 4 ဝၼ်းၶႃႈ။ ပဵၼ်ဝၼ်းတီႈဢၼ်ပိူၼ်ႈႁွင်ႉဝႃႈ ႁဵတ်းသင်ၵေႃႈပေႉပိူၼ်ႈၼေႃႈ ႁဵတ်းသင်ၵေႃႈပေႉပိူၼ်ႈၶႃႈ။ ဝၼ်းတီႈဢၼ်လီထႅင်ႈ 4 ဝၼ်းၶႃႈၼေႃႈ။ တီႈပဵၼ်ဝၼ်းသင်လၢႆ ပဵၼ်ဝၼ်းထီႉ 7 ၶႃႈ ဝၼ်းထီႉ 14 ၶႃႈ။ ယဝ်ႉၵေႃႈ ပဵၼ်ဝၼ်းထီႉထႅင်ႈ 21 21 ယဝ်ႉၵေႃႈ ပဵၼ်ဝၼ်းထီႉ 28 ၶႃႈၼေႃႈ။ ၵမ်းၼႆႉ ပေႃးပဵၼ်ဝၼ်းလီသွင်ၸုမ်းယဝ်ႉ ၵမ်းၼႆႉ ဝၼ်းတီႈဢၼ်